သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်းတႄႉၵေႃႈ 3 မူင်းပၢႆ တၢင်းမိူင်းၸိုင်ႈထႆးၼႆႉၶႃႈဢေႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ပႃးမႃး ၶၢဝ်ႇငၢဝ်းလၢႆလွင်ႈ တေမႃးၽၢၵ်ႇပၼ် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးပၼ်ႁႅင်းၼႆၸိုင် တွင်ႈတၵ်ႉမႃးၸွမ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပႃးသေၵမ်း ပုၼ်ႈတႃႇၸိူဝ်းတီႈဢမ်ႇပႆႇႁၼ်မႅၼ်ႈၺႃး ၼႆၼၼ်ႉၶႃႈဢေႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း တႃႇပၢင်လိူၵ်ႈတင်ႈၵမ်းသၢမ် ပႃႇတီႇသၢင်ႇသီႈ ဢဝ်ၶဝ်ႈၼမ်ႉတၢင်းၵိၼ် လူင်းသူၼ်းတုမ်ၵူၼ်းမိူင်းသီႇပေႃႉ။ တွၼ်ႈတႃႇပၢင်လိူၵ်ႈတင်ႈပွၵ်ႈၵမ်းသၢမ် တေမႃးၼႆႉ ပႃႇတီႇသၢင်ႇသီႈ USDP ဢဝ်ၶဝ်ႈၼမ်ႉတၢင်းၵိၼ်သေ သမ်ႉပေႃးသူၼ်းတုမ် ႁူၺ်းႁွင်ႉႁႃသဵင်ယူႇသေတႃႉၵေႃႈ ၵူၼ်းမိူင်းသီႇပေႃႉ ဢမ်ႇသူၼ်ၸႂ်။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2025 ယၢမ်းၵၢင်ၼႂ်ၼၼ်ႉ ပႃႇတီႇသၢင်ႇသီႈ USDP ဢဝ်ၶဝ်ႈၼမ်ႉတၢင်းၵိၼ်သေ ၵႂႃႇႁူပ်ႉၵူၼ်းမိူင်း တီႈႁူင်းႁဵၼ်း ဝၢၼ်ႈမႂ်ႇၵုၼ်ၸၢင်ႉလဵၵ်း ဢိူင်ႇတႃႈတေႈ ၼႂ်းၸႄႈဝဵင်းသီႇပေႃႉ တၢင်းၵႂႃႇဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ။ ၸုမ်းပႃႇတီႇသၢင်ႇသီႈ ဢဝ်ၶဝ်ႈသၢၼ် 3 ပေႇ ၼမ်ႉမၼ်း ထူဝ်ႇလိူင် လႄႈ ပႃႁႅင်ႈပႃၼဝ်ႈ ၸိူဝ်းၼႆႉ မႃးၸႅၵ်ႇပၼ်ၵူၼ်းဝၢၼ်ႈတႃႈတေႈ တႃႇႁူဝ်ၵူၼ်း 250 ၵေႃႉသေ လၢတ်ႈၼႄပႃး လၢႆးတွတ်ႈၶႅပ်းၵၢင်ၸႂ်။ ၵူၼ်းဝၢၼ်ႈတႄႉ ယွၼ်ႉပိူဝ်ႈမီးပၢင်ၵုမ်လႄႈ ၵႂႃႇၶဝ်ႈႁူမ်ႈၵူၺ်း ဢမ်ႇပေႃးသူၼ်ၸႂ်လွင်ႈပၢင်လိူၵ်ႈတင်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ မိူဝ်ႈၼႆႉ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ယၢမ်းၵၢင်ၼႂ်ၼၼ်ႉၵေႃႈ ပႃႇတီႇသိူဝ်ၽိူၵ်ႇ လူင်းသူၼ်းတုမ် လၢတ်ႈၼႄ လၢႆးတွတ်ႈၶႅပ်းၵၢင်ၸႂ် တီႈၼႂ်းဢိူင်ႇတႃႈတေႈ မီးၵူၼ်းၶဝ်ႈႁူမ်ႈ 300 ပၢႆ။ ဢိူင်ႇတႃႈတေႈၼႆႉ လင်ႁိူၼ်းမီး 480 လင် ႁူဝ်ၵူၼ်းမီး 1600 ပၢႆ ၼႆၶႃႈဢေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းသၢမ် ဢၼ်ၶဝ်ႈၶႄႉၶဵင်ႇ တီႈဝဵင်းသီႇပေႃႉၼႆႉ မီးသွင်ပႃႇတီႇ ပဵၼ်ပႃႇတီႇသၢင်ႇသီႈ USDP လႄႈ ပႃႇတီႇသိူဝ်ၽိူၵ်ႇ SNDP ၼႆၶႃႈဢေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းသၢမ်ၼႆႉ မိူင်းႁူမ်ႈတုမ်ပတ်းပိုၼ်ႉ တေၸတ်းႁဵတ်း 63 ၸႄႈဝဵင်း၊ ၼႂ်းမိူင်းတႆးပႃး ၵဝ်ႈၸႄႈဝဵင်း ပဵၼ်ၸႄႈဝဵင်းမၢၵ်ႇမၢင်၊ ၸႄႈဝဵင်းပၢင်လွင်း၊ ၸႄႈဝဵင်းယွင်ႁူၺ်ႈ၊ ၸႄႈဝဵင်းၾၢႆၶုၼ်၊ ၸႄႈဝဵင်းမိူင်းၼၢႆး၊ ၸႄႈဝဵင်းၵေးသီး၊ ၸႄႈဝဵင်းမိူင်းသူႈ၊ ၸႄႈဝဵင်းသီႇပေႃႉ လႄႈ ၸႄႈဝဵင်းၵျွၵ်ႉမႄး ၼႆၶႃႈဢေႃႈ။ ၸိုင်ႈမၢၼ်ႈၼႆႉ ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ သၢမ်ၵမ်း။ ပွၵ်ႈၵမ်းၼိုင်ႈ ၸတ်းႁဵတ်းၼႂ်းဝၼ်းထီႉ 28 လိူၼ်ထူၼ်ႈ 12 ပီ 2025၊ ပွၵ်ႈၵမ်းသွင်သမ်ႉ ပဵၼ်ၼႂ်းဝၼ်းထီႉ 11 လိူၼ်ထူၼ်ႈ 1 ပီ 2026၊ ပွၵ်ႈၵမ်းသၢမ် ပဵၼ်ၼႂ်းဝၼ်းထီႉ 25 လိူၼ်ထူၼ်ႈ 1 ပီ 2026 ၼႆၶႃႈဢေႃႈ။ သဵၼ်ႈတၢင်းဝႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း လူႉၵွႆၼမ် မၢင်တီႈ သဵၼ်ႈတၢင်းၵႅပ်ႈ ၶိုၼ်ႈလူင်းၸၼ်ႉလႄႈ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉပိၼ်ႈၶွမ်ႈ။ ၼႂ်းႁူဝ်လိူၼ်ၼႆႉ ၶၢဝ်းတၢင်း 1 ဝူင်ႈၵူၺ်း လူတ်ႉၵႃးပိၼ်ႈၶွမ်ႈတီႈသဵၼ်ႈတၢင်းၼၼ်ႉ ဢမ်ႇယွမ်းႁႃႈၵမ်းယဝ်ႉ ၼႆၶႃႈဢေႃႈ။ ယၢမ်းလဵဝ် သဵၼ်ႈတၢင်းဝႄႈဝဵင်းတူၼ်ႈတီးၼႆႉ ပၼ်လူင်းသၢႆလဵဝ်ၵူၺ်း။ တီႈႁိမ်းသုၼ်လဵင်ႉလူသတ်း တေမီးလၢၼ်ႇၵူတ်ႇထတ်းဢၼ်ၼိုင်ႈ လႆႈပၼ်ငိုၼ်းယဝ်ႉ ၸင်ႇၸၢင်ႈလတ်း။ ယွၼ်ႉသဵၼ်ႈတၢင်းဢမ်ႇၶိုတ်းၸၼ်ႉလႄႈ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉပိၼ်ႈၶွမ်ႈ တႃႇလူင်းသဵၼ်ႈတၢင်းၼၼ်ႉ လႆႈမႆႈၸႂ်ဝႆႉၼႆ ၸဝ်ႈၵႃးၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ၵႃးလူင်ၶဝ် တႃႇတေၶိုၼ်ႈၸူးဝဵင်းသမ်ႉ ပလိၵ်ႈသိုၵ်းမၢၼ်ႈ မၵ်းမၼ်ႈၶၢဝ်းယၢမ်းဝႆႉသေ လႆႈၶိုၼ်ႈၸွမ်းသဵၼ်ႈတၢင်းလူင် ဢေးတႃႇယႃႇ တူၼ်ႈတီး။ ဢိင်ၼိူဝ်လွင်ႈၼႆႉ ၸဝ်ႈၵႃးၵူၼ်းမိူင်းၼႂ်းပိုၼ်ႉတီႈ တုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းမူၼ်ႉမႄးပၼ် ႁႂ်ႈၶိုတ်းၸၼ်ႉတႃႇၵႂႃႇမႃးငၢႆႈ။ ၾၢႆႇၼိုင်ႈၵေႃႈ လၢတ်ႈၵၼ်ဝႃႈ ႁႂ်ႈၾၢင်ႉၵၼ်ႁေႃႈၶပ်းၵႂႃႇမႃး ၼိူဝ်သဵၼ်ႈတၢင်းၼၼ်ႉ ဝႃႈၼႆၶႃႈ။ ၵူၼ်းပၢႆႈၽေးသိုၵ်းၾၢႆၶုၼ် ၸိူဝ်းပၢႆႈသေႃႉယူႇဝႆႉတီႈၾၢႆႇတူၵ်းဝဵင်း ၼႂ်းထိူၼ်ႇၼႂ်းၶိူဝ်းၼၼ်ႉ ယၢပ်ႇၽိုတ်ႇတႃႇတေယူတ်းယႃတူဝ်။ ၵူၼ်းပၢႆႈၽေးသိုၵ်း ၵမ်ႈၼမ်သမ်ႉ ပဵၼ်ၵူၼ်းထဝ်ႈ လုၵ်ႈဢွၼ်ႇလႄႈ ၼၢင်းယိင်း၊ ၽႃႈႁူမ်ႇၶူဝ်းၼွၼ်းသမ်ႉ ဢမ်ႇတဵမ်ထူၼ်ႈလႄႈ လႆႈၶၢမ်ႇတၢမ်ႇ ၵတ်းႁၢဝ်ႈႁႅင်းသေ ဢွၼ်ၵၼ်ပဵၼ်ဝတ်းပဵၼ်ၼၢဝ်။ မီးၸုမ်းပၢႆးယူႇလီ လူင်းပိုၼ်ႉတီႈ ၸွႆႈယူတ်းယႃပၼ်ယူႇသေတႃႉၵေႃႈ 3-4 လိူၼ် ၸင်ႇမႃးၼိုင်ႈပွၵ်ႈလႄႈ ၵူၼ်းပၢႆႈၽေးသိုၵ်းၶဝ် ႁူပ်ႉတၢင်းယၢပ်ႇၽိုတ်ႇ တႃႇယူတ်းယႃတူဝ်ၼႆၶႃႈဢေႃႈ။ ၵူၼ်းပၢႆႈၽေး ၵမ်ႈၽွင်ႈသမ်ႉ ပၢႆႈယူႇသဝ်းၸွမ်း ၼႂ်းထိူၼ်ႇၼႂ်းၶိူဝ်း တီႈယၢၼ်ၵႆဝၢၼ်ႈဢိူင်ႇႁိူၼ်းယေးလႄႈ ယၢပ်ႇၽိုတ်ႇပႃး လွင်ႈၵႂႃႇလွင်ႈမႃး။ လိူဝ်ၼၼ်ႉ ယွၼ်ႉလႆႈယူႇပဵၼ်မူႇပဵၼ်ၸုမ်းလႄႈ တၢင်းပဵၼ်တိတ်းၸပ်းၵၼ်ၼႆၶႃႈဢေႃႈ။ တီႈၸႄႈဝဵင်းၾၢႆၶုၼ် လႅၼ်လိၼ်တႆးယၢင်းလႅင်ၼႆႉ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉပဢူဝ်းသေ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉတင်းၸုမ်းလုၵ်ႉၽိုၼ်ႉၼႆၶႃႈ။ သိုပ်ႇသေၵမ်းၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶဝ် မႃးထွမ်ႇငိၼ်းၶၢဝ်ႇၼွၵ်ႈမိူင်းၶႃႈဢေႃႈ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ဝၼ်းပုတ်ႉပူၼ်ႉမႃးၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လၢတ်ႈဝႃႈ တေထွၼ်တူဝ်ဢွၵ်ႇၼႂ်းၸုမ်းၵူႈမိူင်းမိူင်း တႃႇ 66 ၸုမ်း ၸိူဝ်းဢမ်ႇမီးၽွၼ်းလီ ဢမ်ႇၵိုင်ႇငၢမ်ႇမႅၼ်ႈၵၼ်တင်းမိူင်းဢမေႇရိၵၢၼ်ႇၼႆၶႃႈ။ တီႈၼႂ်းလိၵ်ႈဢၼ်ၸွမ်ၸိုင်ႈထရမ်ႉ သူင်ႇယိုၼ်ႈထိုင်တီႈၽူႈမီးၸၼ်ႉသုင် ၾၢႆႇဢုပ်ႉပိူင်ႇၽွင်းငမ်းၶဝ်ၼၼ်ႉ ပႃးဝႆႉ သဵၼ်ႈမၢႆၸုမ်းၸိူဝ်းဢမ်ႇၵဵဝ်ႇၶွင်ႈၵၼ်တင်းၸၢတ်ႈၸိုင်ႈလုမ်ႈၾႃႉ တႃႇ 35 ၸုမ်းလႄႈ ၸုမ်းၸိူဝ်းယူႇဝႆႉၾၢႆႇတႂ်ႈၸၢတ်ႈၸိုင်ႈလုမ်ႈၾႃႉ တႃႇ 31 ၸုမ်းၼႆၶႃႈဢေႃႈ။ ၼႂ်းၸုမ်းဢၼ်ဢမေႇရိၵၢၼ်ႇတေထွၼ်တူဝ်ဢွၵ်ႇၼၼ်ႉ ၶဝ်ႈပႃးဝႆႉသဵၼ်ႈမၢႆၸုမ်းၸိူဝ်းလမ်ႇလွင်ႈ မိူၼ်ၼင်ႇ ၾၢႆႇၾိင်ႈၾႃႉရႃႇသီႇ UNFCCC၊ ၾၢႆႇယုၵ်ႉမုၼ်းၼမ်ႉၵတ်ႉၼၢင်းယိင်းလႄႈ သုၼ်ႇလႆႈသုၼ်ႇပဵၼ်ယိင်းၸၢႆး ပဵင်းပဵင်းၵၼ်၊ ၺီႇလႃႇၶၢမ်ႇၾၢႆႇႁုၼ်ႈမုၼ်းလႄႈ ၵၢၼ်ၵပ်းသိုပ်ႇၵႃႉၶၢႆ UNCTAD၊ ၾေႃးရမ်ႇဢဵၼ်ႁႅင်းၵူႈမိူင်းမိူင်း IEF လႄႈ ၶွမ်ႇမသျိၼ်ႇၾၢႆႇၵေႃႇသၢင်ႈလွင်ႈငမ်းယဵၼ် ၶွင်ၸၢတ်ႈၸိုင်ႈလုမ်ႈၾႃႉ ၸိူဝ်းၼႆႉၼႆၶႃႈဢေႃႈ။ ၾၢႆႇတၢင်းႁိူၼ်းႁေႃၶၢဝ် မိူင်းဢမေႇရိၵၢၼ်ႇတႄႉ ပိုၼ်ၽၢဝ်ႇလၢတ်ႈဝႆႉဝႃႈ လွင်ႈဢၼ်ဢမေႇရိၵၢၼ်ႇလႆႈထွၼ်တူဝ်ဢွၵ်ႇၼႆႉ ပိူဝ်ႈတႃႇတေႁုပ်ႈသိမ်းၶိုၼ်းငိုၼ်းၵွင်ၵၢင် ၸိူဝ်းဢဝ်ၵႂႃႇၸႂ်ႉတိုဝ်း ဢွင်ႈတီႈဢမ်ႇလမ်ႇလွင်ႈ။ ၼင်ႇႁိုဝ်ပေႃးတေၸၢင်ႈဢဝ်ငိုၼ်းၶွၼ်ႇ ဢၼ်ၵူၼ်းမိူင်းဢမေႇရိၵၢၼ်ႇသႂ်ႇၼၼ်ႉ ၵႂႃႇၸႂ်ႉတိုဝ်းဢွင်ႈတီႈဢၼ်တေမီးၽွၼ်းလီ ဝႃႈၼႆၶႃႈ။ ၶေႃႈတႅပ်းတတ်းၸွမ်ၸိုင်ႈထရမ်ႉ ၼႂ်းဝၼ်းထီႉ 7 ပူၼ်ႉမႃးၼႆႉ ႁဵတ်းႁႂ်ႈမီးလွင်ႈတုမ်ႉယွၼ်ႈယႂ်ႇလူင် ၼိူဝ်လွင်ႈၵပ်းသိုပ်ႇၵႄႈၵၢင် ဢမေႇရိၵၢၼ်ႇလႄႈတင်းၵူႈမိူင်းမိူင်း။ ၵဵဝ်ႇလူၺ်ႈလွင်ႈဢမေႇရိၵၢၼ်ႇတေထွၼ်တူဝ်ဢွၵ်ႇ ၼႂ်းလၢႆလၢႆၸုမ်းၼႆႉသေ ၾၢႆႇၸၢတ်ႈၸိုင်ႈလုမ်ႈၾႃႉတႄႉ ပႆႇႁၼ်ပိုၼ်ၽၢဝ်ႇတုမ်ႉတွပ်ႇဝႆႉသင်ၼႆ ၶၢဝ်ႇရႆႇတႃႇ ႁၢႆးငၢၼ်းလၢတ်ႈဝႆႉၼင်ႇၼႆၶႃႈဢေႃႈ။ တၢင်းပဵၼ်ၼၢဝ်ၶႆႈဝတ်းသႅၼ်းမႂ်ႇ ၽႄႈလၢမ်းၼမ်ႁႅင်း တီႈၼႂ်းမိူင်းထႆး။ ယၢမ်းလဵဝ် ၸိူဝ်ႉၽၼ်းမူင်ႈမႅင်း တၢင်းပဵၼ်ၼၢဝ်ၶႆႈဝတ်းသႅၼ်းမႂ်ႇ AH3N2 ၽႄႈလၢမ်းဝႆႉတီႈၼႂ်းမိူင်းထႆး။ မူင်ႈမႅင်းသႅၼ်းၼႆႉ တိုဝ်ႉယႃႈယႃႁႄႉၵင်ႈလႄႈ ၵူၼ်းၸိူဝ်းတိတ်းၸပ်း တၢင်းပဵၼ်တေၸၢင်ႈၼမ်ၶိုၼ်ႈမႃးၼႆ ၽူႈလူင်ႉလႅၼ်ႇတီႈႁွင်ႈၵၢၼ်ၾၢႆႇပၢႆးယႃႈယႃ ၸၼ်ႉၸွမ် ၸုလႃလူင်းၵွၼ်း မိူင်းထႆး လၢတ်ႈပၼ်ၾၢင်ႉဝႆႉ ၼႂ်းဝၼ်းထီႉ 8 မိူဝ်ႈဝႃးၼႆႉ ၼင်ႇၼႆၶႃႈ။ ၸွမ်းၼင်ႇၶေႃႈမုၼ်းတီႈႁွင်ႈၵၢၼ်ၽွင်းလူင်ၾၢႆႇပၢႆးယူႇလီၵူၼ်းမိူင်းသေ မိူဝ်ႈပီၵၢႆၼႆႉ တီႈမိူင်းထႆး မီးၵူၼ်းတိတ်းၸပ်းတၢင်းပဵၼ်ၼၢဝ်ၶႆႈဝတ်း ၼမ်လိူဝ်ႁႅင်းဝႆႉၼႆၶႃႈဢေႃႈ။ မိူဝ်ႈႁူဝ်ပီၼၼ်ႉ ပဵၼ်မူင်ႈမႅင်းၸိူဝ်ႉၽၼ်းသႅၼ်း AH1N1 2009A သေ ထိုင်မႃးၼႂ်းႁၢင်ပီ 2025 ၼၼ်ႉသမ်ႉ ၶိုၼ်းလႅၵ်ႈလၢႆႈပဵၼ်ၸိူဝ်ႉၽၼ်း H3N2 ၵႂႃႇၼႆၶႃႈဢေႃႈ။ ၽူႈလူင်ႉလႅၼ်ႇၶဝ်တႄႉလၢတ်ႈဝႃႈ ၸိူဝ်ႉၽၼ်းမူင်ႈမႅင်းတၢင်းပဵၼ်ၼၢဝ်ၶႆႈဝတ်းသႅၼ်းမႂ်ႇၼႆႉ မီးႁႅင်းၸၢင်ႈၶၢမ်ႇယႃႈယႃႁႄႉၵင်ႈဝႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁူဝ်ၼပ်ႉၵူၼ်းၸိူဝ်းတိတ်းၸပ်းတၢင်းပဵၼ် တေၸၢင်ႈၼမ်ၶိုၼ်ႈမႃး ၵူၺ်းၵႃႈတၢင်းပဵၼ်တေဢမ်ႇတိူဝ်းႁၢဝ်ႈႁႅင်းၶိုၼ်ႈမႃးလႄႈ သိုပ်ႇဢဝ်ယႃႈယႃႁႄႉၵင်ႈတၢင်းပဵၼ်ၼၢဝ်ၶႆႈဝတ်း ဢၼ်ၵႃႈၶၼ်ထုၵ်ႇ ဢမ်ႇပေႃးမီးၽွၼ်းတုမ်ႉယွၼ်ႈၼမ်လႄႈ ယႃႈၶႃႈမူင်ႈမႅင်း ဢၼ်ယၢမ်ႈၸႂ်ႉတိုဝ်းဝႆႉၸိူဝ်းၼၼ်ႉသေ ယူတ်းယႃၵႂႃႇမိူၼ်ၵဝ်ႇၵေႃႈလႆႈယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းပုၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉ ဢဝ်မႃးၾၢၵ်ႇထိုင်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ သင်ၸိူဝ်ႉဝႃႈမီးၶၢဝ်ႇငၢဝ်းတီႈပီႈၼွင်ႉႁဝ်းၶႃႈၶႂ်ႈငိၼ်းလႄႈ ဢမ်ႇပႆႇလႆႈငိၼ်းၼႆၸိုင် ယွၼ်းႁႂ်ႈပႂ်ႉပၼ်ႁႅင်းထႅင်ႈ လၢႆးၵၢၼ်ၶၢဝ်ႇႁဝ်းၶႃႈ ဢၼ်တေတၢင်ႇပၼ်ထႅင်ႈ တွၼ်ႈဝၢႆးလင်ၼႆၶႃႈၼႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉ ဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၵႂႃႇၼႆၶႃႈ။ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉသေ ၶၢဝ်းၶိဝ်းၼႆႉၵေႃႈ မိူၼ်ၼင်ႇဝႃႈၶႃႈၼေႃႈ ၶၢဝ်းၾိင်ႈၾႃႉရႃႇသီႇၵတ်း ဢမ်ႇႁိုင်ဢမ်ႇၼၢၼ်းၵေႃႈ တေၶၢႆႉၸူးၶၢဝ်းမႆႈ ၵမ်းမႆႈၵမ်းၵတ်းၼႆလႄႈ လုမ်းလႃးပၢႆးယူႇလီၵၼ်ၵူႈၵေႃႉ ၵႂႃႇမႃးၵေႃႈ ႁႂ်ႈလွတ်ႈၽေး ၵူႈဢၼ်ၵူႈလွင်ႈသေၵမ်းၼႆၶႃႈဢေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈ ၼႂ်းဝၼ်းၸၼ်ဝူင်ႈတေမႃးၼႆၶႃႈ။ ၵူၺ်းၵႃႈ ဝၼ်းတိတ်ႉမူင်ႈၼႆႉ ဝၼ်းထီႉ 11 ၵေႃႈပဵၼ်ဝၼ်းပၢင်လိူၵ်ႈတင်ႈၶႃႈၼေႃႈ။ သင်ၸိူဝ်ႉဝႃႈမီးၶၢဝ်ႇငၢဝ်းလၢၵ်ႇလၢႆးသင်ၼႆ မၢင်ၽဝ်ႇယိင်းငိုၼ်းႁွမ်တေမႃး ဢၼ်လၢတ်ႈပဵၼ်လၢႆးၵၢၼ်ၶိုၵ်ႉတွၼ်းၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ၵေႃႈပႂ်ႉပၼ်ႁႅင်းလႆႈမိူၼ်ၵၼ်။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ၶႂ်ႈႁူႉၶၢဝ်ႇဝႃႈ ပၢင်လိူၵ်ႈတင်ႈၸုပ်ႈသွင် ဢၼ်တေႁဵတ်းၼႂ်းဝၼ်းထီႉ 11 ဝၼ်းတိတ်ႉၼႆႉ မိူဝ်ႈႁိုဝ်းၼႆႉ တေမီးၸိူင်ႉႁိုဝ်ၼႆ တိတ်းတၢမ်းႁဝ်းၶႃႈဝႆႉလႆႈမိူၼ်ၵၼ်ၶႃႈၼေႃႈ။ ဢမ်ႇဝႃႈၶၢဝ်ႇၾၢႆႇတႅမ်ႈၾၢႆႇလၢတ်ႈ ၵေႃႈတေႁၢႆးငၢၼ်းပၼ် ႁႂ်ႈၶိုတ်းၸၢမ်း ႁႂ်ႈၶိုတ်းတၼ်းၸွမ်းငဝ်းလၢႆးယူႇၼႆၶႃႈၼေႃႈ။ ၸွမ်းၼင်ႇဢဵၼ်ႁႅင်းႁဝ်းၶႃႈ ပွင်ပဵၼ်လႆႈၼႆၶႃႈဢေႃႈ။ သင်မီးပီႈၼွင်ႉႁဝ်းယူႇၼႂ်းပိုၼ်ႉတီႈသေ ႁူႉႁၼ်ၶၢဝ်ႇငၢဝ်း ပွတ်းတွၼ်ႈလႂ်ၼႆၸိုင်ၵေႃႈ တူင်ႉတၵ်ႉမႃးပၼ်ႁဝ်းၶႃႈလႆႈမိူၼ်ၵၼ်။ သူင်ႇၶၢဝ်ႇသူင်ႇငၢဝ်းဝႆႉလႆႈ တီႈၼႂ်းၶျႅတ်ႉပွၵ်ႉႁဝ်းၶႃႈၼႆၶႃႈၼေႃႈ။ ႁူမ်ႈမိုဝ်းၵၼ် ပၼ်ဢဵၼ်ႁႅင်းၵၼ်သေ သိုပ်ႇၵႂႃႇထႅင်ႈ ဝၼ်းတႃႇမိူဝ်းၼႃႈၼႆၶႃႈဢေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆၶႃႈ။ ၶွပ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လႃးလၢႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။